မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ လႆႈႁဵၼ်းႁူႉလွင်ႈ မၢၵ်ႇၼပ်ႉ မၢၵ်ႇပၵ်း မၢၵ်ႇပၵ်းငိုၼ်း မၢၵ်ႇပၵ်းၶမ်း။ မၢၵ်ႇပၵ်းၼႆႉ ဢၵျွင်းဝႃႈမၼ်းလီတႄႉတႄႉၶႃႈဢႃႈ။ ဢၼ်ပိူၼ်ႈဝႃႈ ယႃႈဝီႇတႃႇမိၼ်ႇ ယႃႈဝီႇတႃႇမိၼ်ႇ ဢၼ်ၼၼ်ႉ မီးၼႂ်းမၢၵ်ႇပၵ်းၼႆႉၶႃႈ ၼႃႈ။ မၢၵ်ႇပၵ်းၼႆႉ တူမ်ႈၵိၼ် ၼိုင်ႈၵိၼ် ႁုင်ၵိၼ် ႁဵတ်းၽၵ်း ၵမ်းႁဝ်းမေႃႁဵတ်းၵိၼ်ၶႃႈ ပဵၼ်ဢီႈယႃႈလီတႄႉတႄႉၶႃႈ။ ဢီႈယႃႈမၢၵ်ႇပၵ်းၼႆႉ တင်းမူတ်းမီးယူႇ ဢၵျူဝ်းမၢၵ်ႇပၵ်းၼႆႉ ၽွၼ်းလီမၢၵ်ႇပၵ်းၼႆႉ ပေႃးလႆႈၵိၼ်ၼႆႉ ဢၵျူဝ်းမၼ်းမီးယူႇ 14 မဵဝ်းၶႃႈ ၼႃႈ၊ မီး 14 မဵဝ်း ၼႃႈ။ မၢၵ်ႇပၵ်းၼႆႉ မီးဝီႇတႃႇမိၼ်ႇ ဝီႇတႃႇမိၼ်ႇ A ဝီႇတႃႇမိၼ်ႇ B ဝီႇတႃႇမိၼ်ႇ C မီးၼႂ်း ထိုင်ဝီႇတႃႇမိၼ်ႇ E ဝီႇတႃႇမိၼ်ႇ B12 မီးၼႂ်းမၼ်းၼႆႉၶႃႈ။ မၢၵ်ႇပၵ်းၼႆႉ ပဵၼ်ဢၼ်မီးၽွၼ်းလီတေႃႇတူဝ်ၶိင်းၵူၼ်းႁဝ်းတႄႉတႄႉဝႃႈဝႃႈ။ ၶႂ်ႈႁႂ်ႈပီႈၼွင်ႉႁဝ်းၶဝ်ႁူႉဝႃႈ ႁဝ်းဢမ်ႇလူဝ်ႇၵိၼ်ၼိူဝ်ႉ ဢမ်ႇလူဝ်ႇၵိၼ်ပႃ ၵေႃႈမီးၽၵ်းမဵဝ်းၼႆႉၵေႃႈ မီးၽွၼ်းလီတေႃႇတူဝ်ၶိင်းႁဝ်းၶႃႈတႄႉတႄႉ။ သမ်ႉထႅင်ႈမဵဝ်းၼိုင်ႈ ဢၼ်ၶႃႈၶႂ်ႈမႃးလၢတ်ႈတႄႉ ပဵၼ်ယႃႈ ပေႃးၵိၼ်တႃႇသေႇၼႆႉ ဢမ်ႇပဵၼ်ၵိၼ်ႇသႃႇၶႃႈ။ ယေႃးၵႃႇၵိၼ်ႇသႃႇၼၼ်ႉ တိုၼ်းပဵၼ်ၶႃႈ ၼႃႈ။ ဢၼ်ၼႆႉ သြႃႇဝုၼ်ႇၶဝ်ဢွၵ်ႇမႃး ပိူၼ်ႈထတ်းသၢင်ႁေ ႁဝ်းၶႃႈဢဝ်ၶၢဝ်ႇမႃးလွင်ႈ သြႃႇဝုၼ်ႇၶဝ်ထတ်းသၢင်မၢၵ်ႇမႆႉမၢၵ်ႇတွၵ်ႇ ဝႃႈၽွၼ်းလီမၢၵ်ႇမႆႉမၢၵ်ႇတွၵ်ႇ မီးႁႅင်းၽွင်ႈၼႆ။ ၼႂ်းမၢၵ်ႇပၵ်းၼႆႉ ႁဝ်းၶႃႈဢၢၼ်ႇၼႄ ဝီႇတႃႇမိၼ်ႇၶႃႈၼေႃႈ။ ဝီႇတႃႇမိၼ်ႇၼႆႉ မီးၶူပ်းၵူႈမဵဝ်း။ မဵတ်ႉမၼ်းၵေႃႈ မီးၼမ်ၼႃႇၶႃႈ။ ပေႃးဝႃႈ ၼမ်ႉမၼ်းမၼ်းဢွၵ်ႇမႃးတီႈမဵတ်ႉမၼ်းၶႃႈ။ ၼႂ်းမဵတ်ႉမၼ်းသမ်ႉ ၼမ်လိူဝ်ထႅင်ႈၵွၼ်ႇၼႃႇ။ ဢၵျူဝ်းၶႃႈၼေႃႈ။ ၼိုင်ႈ ႁႄႉၵင်ႈယေႃးၵႃႇ ၼႃႇ၊ ႁႄႉၵင်ႈယေႃးၵႃႇ ယေႃးၵႃႇဢၼ်တေပဵၼ်မႃးၼႂ်းတၢင်းၵိၼ် ၵူႈမဵဝ်းၵူႈမဵဝ်းၼၼ်ႉ ပေႃးဝႃႈၵိၼ်မၢၵ်ႇပၵ်းၼႆႉ မီးႁႅင်းတႃႇတေႁႄႉၵင်ႈ ထၢတ်ႈၼႂ်းတူဝ်ၶိင်းၵူၼ်းႁဝ်း ထၢတ်ႈလေးပႃးၼေႃႈ ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁဵတ်းႁႂ်ႈလိူတ်ႈႁဝ်းၼႆႉ ၶိုၼ်းပွင်ႈ ၶိုၼ်းႁႄႉပၼ် ဢၼ်ယႃႇႁႂ်ႈပဵၼ်ယေႃးၵႃႇၼၼ်ႉၼႃႇၼေႃႈ။ ႁႄႉၵင်ႈယေႃးၵႃႇ ဢၼ်တေပဵၼ်မႃး မိူၼ်ၼင်ႇယေႃးၵႃႇ ထုၵ်ႉထုၵ်ႉသၢၼ်းသၢၼ်း ၵၢပ်ႈပၢၼ်မႂ်ႇၼႆႉ ပေႃးၵိၼ်မၢၵ်ႇပၵ်းတႃႇသေႇၼႆႉ မၼ်းပဵၼ်ၶႃႈ ၼႃႇ။ ယဝ်ႉၵေႃႈ ဢၼ်ထီႉသွင်ၶႃႈ ပေႃးၵူၼ်းၵိၼ်မၢၵ်ႇပၵ်းတႃႇသေႇၼႆႉ ၼၢၼ်းထဝ်ႈၶႃႈ ၼၢၼ်းထဝ်ႈ ၼၢၼ်းတၢႆ ၼၢၼ်းထဝ်ႈတႄႉတႄႉၶႃႈ။ တီႈမိူင်းၶႄႇ တင်းမိူင်းၵျႃႇပၢၼ်ႇၼႆႉ မီးမုၼ်ၸဝ်ႈၶဝ်ၵိၼ်မၢၵ်ႇပၵ်း ဢႃႇယုယူႇ 100 ပၢႆၶႃႈဝႃႈ ၼႃႇ။ မုၼ်ၸဝ်ႈဢၼ်ယူႇတီႈမိူင်းၵျႃႇပၢၼ်ႇလႄႈ မုၼ်ၸဝ်ႈၵျႃႇပၢၼ်ႇၶဝ် လႄႈ မုၼ်ၸဝ်ႈၶႄႇၶဝ် ဢၼ်ယူႇၼႂ်းထိူၼ်ႇၼၼ်ႉ ၼိူဝ်ႉပႃၵေႃႈဢမ်ႇၵိၼ် ဢသၢၵ်ႈသမ်ႉယူႇ 100 ပၢႆၶႃႈဝႃႈ။ ၵူၼ်းဝၢၼ်ႈၵူၼ်းၼႃးသမ်ႉ ၵိၼ်ၼိူဝ်ႉၵိၼ်ပႃ ဢသၢၵ်ႈယူႇ 30 50 ႁေတၢႆ မီးတင်းၼမ်။ ၵူၺ်းၵႃႈ မုၼ်ၸဝ်ႈၶဝ်ၼၼ်ႉ ဢသၢၵ်ႈ 80 90 တိုၵ်ႉၵျၢဝ်ႉၼႃႇ တိုၵ်ႉဢသၢၵ်ႈ 100 ပၢႆ ၸင်ႇၵွႆႈတၢႆ ၵႂႃႇလႆႈပႆႁွတ်ႈၵူႈတီႈယူႇ ႁဵတ်းၼႆၶႃႈဝႃႈ။ ပိူၼ်ႈၵႂႃႇတူၺ်းမႃးၼႆဝႃႈ ၵိၼ်မၢၵ်ႇပၵ်းတႃႇသေႇၼႆႉ ဢသၢၵ်ႈယၢဝ်း ၼၢၼ်းထဝ်ႈၼၢၼ်းတၢႆ။ ယဝ်ႉၵေႃႈ ဢၼ်ထီႉသၢမ်ၶႃႈ ဢၼ်ထီႉသၢမ်ၼႆႉ ပေႃးၵိၼ်မၢၵ်ႇပၵ်းၼႆႉ မၼ်းဢမ်ႇသုၵ်ႉသၵ်ႉၶႃႈဝႃႈ။ ၵူၼ်းႁဝ်းၼႆႉ ၸႂ်သုၵ်ႉသၵ်ႉၼႆႉ ႁၢႆၵႂႃႇၵမ်းလဵဝ်ႁိုဝ်။ ၸႂ်သုၵ်ႉၸႂ်သၵ်ႉၼႃႇ ၵူၼ်းၵမ်ႈၽွင်ႈၵႆႉဝႃႈ ၸႂ်သုၵ်ႉသၵ်ႉၼႃႇႁေ ၼၼ်ႉၼႃႇ။ ပေႃးတူမ်ႈၵိၼ်မၢၵ်ႇပၵ်း ဢမ်ႇၼၼ်ၵေႃႈ ၼိုင်ႈၵိၼ်ၵေႃႈလႆႈ တူမ်ႈၵိၼ်ၵေႃႈလႆႈ ယေႃးၵႃႇဢၼ်ဝႃႈ ၸႂ်သုၵ်ႉသၵ်ႉၼၼ်ႉ တေႁၢႆၵႂႃႇၶႃႈ။ ယဝ်ႉၵေႃႈ ႁဵတ်းႁႂ်ႈတပ်းလီတႂ်လီၶႃႈဝႃႈၼႃႇ။ တပ်းလီတႂ်လီ မၼ်းၵႂႃႇလၢင်ႉပၼ်တပ်းႁဝ်းတႂ်ႁဝ်း ဢၼ်တီႈမၼ်းဝူၺ်ႇ ဢၼ်တီႈမၼ်းႁၢင်ႈ ၸွမ်းတပ်းၸွမ်းတႂ်ႁဝ်းၼၼ်ႉၼႃႇ ၵႂႃႇလၢင်ႉပၼ်။ ၼႂ်းလမ်းသႆႈလဵၵ်ႉ လမ်းသႆႈယႂ်ႇ ဢၼ်တီႈမၼ်းဝူၺ်ႇမၼ်းႁၢင်ႈၵေႃႈ လၢင်ႉပၼ်လႆႈၼႃႇ။ မဵတ်ႉမၢၵ်ႇပၵ်းၼၼ်ႉၼႃႇ ၼႂ်းမီးဝီႇတႃႇမိၼ်ႇၼမ်တႄႉတႄႉၼႆၶႃႈဝႃႈ။ ၶေႃႈထီႉသီႇ ၶေႃႈထီႉသီႇၼႆႉ ႁႂ်ႈၵိၼ်ပႃးမဵတ်ႉ မဵတ်ႉၼႆႉ ဢဝ်တၢၵ်ႇႁႅင်ႈ ႁႂ်ႈၶိုၼ်းမႃးၶူဝ်ႈၵိၼ်ၶႃႈ။ ယဝ်ႉၵေႃႈ ၶေႃႈထီႉႁႃႈၼႆႉ ႁႄႉၵင်ႈယေႃးၵႃႇၵိၼ်ႇသႃႇၼႃႇၶႃႈ။ ႁႄႉၵင်ႈယေႃးၵႃႇၵိၼ်ႇသႃႇၵူႈမဵဝ်းၶႃႈ တိုၼ်းပဵၼ်ၵိၼ်ႇသႃႇ။ ပေႃးၵူၼ်းၵိၼ်မၢၵ်ႇပၵ်းတႃႇသေႇၼႆႉ ယေႃးၵႃႇၵိၼ်ႇသႃႇၼႆႉတႄႉ ဢမ်ႇပဵၼ်ၼႃႇၶႃႈၼႃႇ။ ယဝ်ႉၵေႃႈ ႁူၵ်း ၶေႃႈထီႉႁူၵ်းၼႆႉ ႁႄႉၵင်ႈတၢင်းပဵၼ်လီႉၶႃႈဝႃႈ။ ႁႄႉၵင်ႈတၢင်းပဵၼ်လီႉ ဢၵျူဝ်းမီး 14 မဵဝ်းၶႃႈ ၵမ်းၶႃႈ တႅမ်ႈဝႆႉ။ ႁဵတ်း ပေႃးၵိၼ်မၢၵ်ႇပၵ်းၼႆႉ ဢွၵ်းဢေႃလီၼႆၶႃႈဝႃႈ၊ ယဝ်ႉၵေႃႈ ၶဵဝ်ႈလီၼႆၶႃႈဝႃႈ၊ ယဝ်ႉၵေႃႈ သၢႆတႃလီ၊ ၼႃႇ။ ႁဝ်းၵေႃႈလီ ႁဝ်းၵေႃႈတေပဵၼ်လီ ဢၼ်မီးၼမ်ႉလီ ၵႂႃႇၸွႆႈၵူႈတီႈတီႈ ယဝ်ႉၵေႃႈပဵၼ်ယႃႈလိူတ်ႈယႃႈႁႅင်း ၼႃႇ။ ယဝ်ႉၵေႃႈ ၶဵဝ်ႈၸဵပ်းၶဵဝ်ႈမႅင်းၵေႃႈဢမ်ႇပဵၼ်၊ ယဝ်ႉၵေႃႈ လိူတ်ႈလိူဝ်ၵေႃႈဢမ်ႇပဵၼ်ၼႆၶႃႈ ပေႃးၵိၼ်တႃႇသေႇ ၼႃႇ မၢၵ်ႇပၵ်း။ မိူဝ်ႈၼႆႉ ဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ် တၢင်းႁူႉ လွင်ႈၵိၼ်တၢင်းယမ်ႉ။ ၼႆႉသမ်ႉ ၽၵ်းၵီႈၼႃးၶႃႈ ၽၵ်းၵီႈၼႃး။ ၽၵ်းၵီႈၼႃးၶႃႈ။ ၽၵ်းၵီႈၼႃးၼႆႉ ႁွမ်ၵေႃႈႁွမ် ၼႃႇ ႁွမ်ၵေႃႈႁွမ်။ ယဝ်ႉၵေႃႈပဵၼ်ဢီႈယႃ ယႃႈၶဵဝ်ႈလီၶႃႈ ၶဵဝ်ႈလီ။ ၶဵဝ်ႈႁဝ်းၼႆႉ တေဢမ်ႇမႅင်း ၶဵဝ်ႈႁဝ်းတေဢမ်ႇဝၢင်ႈငၢႆႈငၢႆႈ ၶဵဝ်ႈႁဝ်းၶၢမ်ႇ။ ယဝ်ႉၵေႃႈ ၵူၼ်းတီႈသူပ်းမဵၼ် ဢၢႆတူဝ်မဵၼ် ႁိူဝ်ႇမဵၼ် ၵူၼ်းတီႈမီးၵိင်ႇႁႄႉမဵၼ် ၼၼ်ႉၵေႃႈ ပေႃးၵိၼ်ဢၼ်ၼႆႉၵေႃႈ ႁၢႆၶႃႈ။ ၼႆႉပဵၼ်ၽၵ်းၵီႈၼႃးၶႃႈ ၽၵ်းၵီႈၼႃး။ မၢင်ၵေႃႉၵေႃႈ ပေႃးဝႃႈ ၶီႈမဵၼ် ယဵဝ်ႈမဵၼ်ၼႃႇ ၼႆၵေႃႈ ႁၢႆၶႃႈ။ သူပ်းမဵၼ်ၼႆၵေႃႈႁၢႆ ဢၢႆႁိူဝ်ႇမဵၼ်ၼႆၵေႃႈႁၢႆ ၵိင်ႇႁႄႉမဵၼ်ၵေႃႈႁၢႆ။ ယဝ်ႉၵေႃႈ ယေႃးၵႃႇၵိၼ်ႇသႃႇၵေႃႈဢမ်ႇပဵၼ်ၼႆၶႃႈ။ ၼႆႉဢဝ်မႃး ၽၵ်းၵီႈၼႃးၶႃႈ တင်းႁၢၵ်ႈတင်းဝႂ်ၶႃႈ ၵိၼ်လႆႈမူတ်းဢႃႈ။ ပေႃးဝႃႈႁဝ်းၶႃႈ ဢမ်ႇၸၢင်ႈသႂ်ႇႁၢင်ႈၵိၼ်ၼႆၵေႃႈ လၢင်ႉမူတ်းမူတ်းသႂ်သႂ်ႁေၵေႃႈ တမ်ႁႂ်ႈပၼ်ႇၵိၼ်ၼမ်ႉၶႃႈၼႃႇ တမ်ၼမ်ႉပၼ်ႇၵိၼ်။ ပေႃးမိူင်းထႆးတႄႉ ၶဝ်ပၼ်ႇဢဝ်ၼမ်ႉၵိၼ်ၶႃႈၼႃႇ။ ပေႃးမိူင်းတႆးႁဝ်းတႄႉ မၼ်းမီးၶိူင်ႈပၼ်ႇၵေႃႈ တမ်သႂ်ႇၶူၵ်ႉ ပေႃးတမ်သႂ်ႇၶူၵ်ႉၶိုၼ်း ပၼ်ႇဢဝ်ၼမ်ႉၵိၼ်ၶႃႈၼႃႇ။ ပဵၼ်ဢီႈယႃလီၶႃႈၼႆႉ။ ယေႃးၵႃႇၵိၼ်ႇသႃႇ ဢမ်ႇပဵၼ်ၼႆၶႃႈၼႃႇ။ ယေႃးၵႃႇၵိၼ်ႇသႃႇ ဢမ်ႇပဵၼ်ၼႃႇ။ ပွင်ႇမၼ်းႁႄႉၵင်ႈလႆႈ ယေႃးၵႃႇၵိၼ်ႇသႃႇၶႃႈၼႃႇ။ ၽၵ်းၵီႈၼႃးၶႃႈ။ မၢၵ်ႇပၵ်းၵေႃႈယဝ်ႉ ၽၵ်းၵီႈၼႃးၵေႃႈယဝ်ႉ။ ၽၵ်းၵီႈၼႃးၼႆႉ ဢၵျူဝ်းမီးၼမ်ၼႃႇ ၵေႃႈဢမ်ႇပႆႇလႆႈတႅမ်ႈမႃး။ တႄႇဝႃႈ မိူဝ်ႈၼႆႉမႃးလၢတ်ႈ ဢၼ်တႅမ်ႈမႃးၼႆႉတႄႉ ပဵၼ်မၢၵ်ႇပၵ်း။ ၼႆႉသမ်ႉ ၽၵ်းၵမ်ႇၸွၼ်ၶႃႈ ၽၵ်းၵမ်ႇၸွၼ်။ ၽၵ်းၵမ်ႇၸွၼ်ၼႆႉသမ်ႉ ပဵၼ်ၽၵ်းသၢႆတႃလီၼႃႇ။ ၽၵ်းၵမ်ႇၸွၼ်ၼႆႉ ပေႃးၵိၼ်ပၼ်ၼႆ သၢႆတႃလီၶႃႈ သၢႆတႃလီ။ ဢၵျူဝ်းမီးယူႇ ၵဝ်ႈမဵဝ်းၶႃႈ။ ၽွၼ်းလီမီးၵဝ်ႈမဵဝ်း ပေႃးၵိၼ်ၽၵ်းၵမ်ႇၸွၼ်ၼႆႉ။ ၽၵ်းၵမ်ႇၸွၼ်ၼႆႉ မီးသွင်မဵဝ်း သီၶဵဝ်တင်းသီၵမ်ႇ။ ပေႃးသီၵမ်ႇၼႆႉ ယၢင်မၼ်းၼမ်၊ ပေႃးသီၶဵဝ်ၼႆႉ ယၢင်မၼ်းဢမ်ႇၼမ်ၼႃႇၶႃႈ။ ၵိၼ်လႆႈမိူၼ်ၵၼ် ၽွၼ်းလီမၼ်းၵေႃႈမိူၼ်ၵၼ်ၶႃႈ။ ၽၵ်းၵမ်ႇၸွၼ်မီးဝီႇတႃႇမိၼ်ႇထၢတ်ႈ ဝီႇတႃႇမိၼ်ႇ A ဝီႇတႃႇမိၼ်ႇ B ဝီႇတႃႇမိၼ်ႇ C ဝီႇတႃႇမိၼ်ႇထၢတ်ႈ B12 ဝီႇတႃႇမိၼ်ႇ B E လႄႈ ပေႃးၽႂ်ၵိၼ်ၽၵ်းၵမ်ႇၸွၼ်ၼႆႉ ၼိူဝ်ႉၼင်ႁၢင်ႈလီ ၼၢၼ်းထဝ်ႈၼၢၼ်းၵႄႇၼႃႇၶႃႈ။ ယဝ်ႉၵေႃႈ သၢႆတႃလီၶႃႈ သၢႆတႃလီ ပဵၼ်ၵူၼ်းသၢႆတႃလီ။ ယဝ်ႉၵေႃႈ ၽၵ်းၵမ်ႇၸွၼ်ၼႆႉ ထႅင်ႈႁႅင်းလိူတ်ႈ ႁႂ်ႈလိူတ်ႈႁဝ်းလီၶႃႈ။ ပေႃးလိူတ်ႈၵႄႇ ႁႅင်းၵႄႇ ပဵၼ်ႁူဝ်မဝ်းႁႃႉ ၵိၼ်ၶဝ်ႈဢမ်ႇဝၢၼ်ႁႃႉ ၼွၼ်းဢမ်ႇလပ်းႁႃႉၼႆ တေလႆႈၵိၼ်ၽၵ်းၵမ်ႇၸွၼ်ၶႃႈ။ ပေႃးၵိၼ်ၽၵ်းၵမ်ႇၸွၼ်ၼႆၵေႃႈ ၶိုၼ်းလိူတ်ႈလီၶိုၼ်း ႁႅင်းလိူတ်ႈႁဝ်းလီၶိုၼ်း။ ယဝ်ႉၵေႃႈ ႁႃႈၼႆႉ လုပ်ႇၶႅင်ႁႅင်းၶႃႈ။ ႁူဝ်ၶဝ်ႇမွၵ်ႈၵွၵ်ႉၵွၵ်ႉၵႅၵ်ႉၵႅၵ်ႉ ႁူဝ်ၶဝ်ႇၸဵပ်းၼႃႇ ၵႆႉပဵၼ်ၶဵဝ်ႈၸဵပ်း ၵႆႉပဵၼ်ႁူဝ်ၶဝ်ႇၸဵပ်း ၸိူဝ်းၼႆႉ ပေႃးၵိၼ်ၽၵ်းၵမ်ႇၸွၼ်ၼႆႉၶိုၼ်း လုပ်ႇႁဝ်းၶိုၼ်းၶႅင်ႁႅင်းၶိုၼ်းၶႃႈ။ ယဝ်ႉၵေႃႈ ဢၼ်ထီႉၼိုင်ႈၼႆႉတႄႉ ႁႄႉၵင်ႈမရဵင်း ႁႄႉၵင်ႈယေႃးၵႃႇ တၢင်းပဵၼ်ၵိၼ်ႇသႃႇၼႆၶႃႈ။ ပေႃးဝႃႈၵိၼ်ၽၵ်းၵမ်ႇၸွၼ်တႃႇသေႇၼႆႉတႄႉ ၵိၼ်ႇသႃႇဢၼ်ဝႃႈၼၼ်ႉ ၼႆႉတိုၼ်းဢမ်ႇပဵၼ်ၶႃႈၼႃႇ။ ၵိၼ်ႇသႃႇၼႆႉတိုၼ်းဢမ်ႇပဵၼ် ယေႃးၵႃႇၵိၼ်ႇသႃႇၼႆႉဢမ်ႇပဵၼ်ၶႃႈ။ ယဝ်ႉၵေႃႈ ယေႃးၵႃႇႁူင်းၶဝ်ႈၸဵပ်းၼႃႇ ယေႃးၵႃႇႁူင်းၶဝ်ႈၸဵပ်းၵေႃႈဢမ်ႇပဵၼ် ယေႃးၵႃႇဢႆၵေႃႈဢမ်ႇပဵၼ်ၶႃႈၼႃႇ။ ဢႆၵေႃႈဢမ်ႇပဵၼ် ႁူင်းၶဝ်ႈၸဵပ်းၵေႃႈဢမ်ႇပဵၼ်။ ဢၼ်ၼႆႉပဵၼ်ၽွၼ်းလီ ၽၵ်းၵမ်ႇၸွၼ်ၶႃႈၼေႃႈ။ ၼႆႉသမ်ႉ ၽၵ်းၶၼႃႉ ၽၵ်းၶၼႃႉၼႆႉ ဢၼ်ၼႆႉၵေႃႈ မီးထၢတ်ႈဝီႇတႃႇမိၼ်ႇ ၵူႈမဵဝ်းၵူႈမဵဝ်းၶႃႈ။ ထၢတ်ႈဝီႇတႃႇမိၼ်ႇယူႇၼႂ်းမၼ်း ၽၵ်းၶၼႃႉၼႆႉ ပေႃးၵိၼ်ယဝ်ႉၵေႃႈ သၢႆတႃလီ ယဝ်ႉၵေႃႈ ပေႃးပဵၼ်ဢၸႃႇဢမ်ႇၵေႇ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈလိူတ်ႈ ၶီႈဢွၵ်ႇလိူတ်ႈ ၸိူဝ်းၼႆႉၵေႃႈ ႁၢႆၼႆၶႃႈဝႃႈ။ ယဝ်ႉၵေႃႈ ပေႃးၵိၼ်တႃႇသေႇတမ်ႉ ပၼ်ႇၵိၼ်ၵေႃႈလႆႈ ဢုပ်ႉၵိၼ် ႁုင်ၵိၼ် ၵူဝ်ႈၵိၼ်ၵေႃႈလႆႈ။ ဢၼ်ၼႆႉသမ်ႉ ႁႄႉၵင်ႈယေႃးၵႃႇၵိၼ်ႇသႃႇမိူၼ်ၵၼ်ၶႃႈၼႃႇ။ ယေႃးၵႃႇၵိၼ်ႇသႃႇၼႆႉ မၼ်းပဵၼ်ၶႃႈၼႃႇ ပိူၼ်ႈႁွင်ႉၽၵ်းၶၼႃႉ တႆးႁဝ်းႁွင်ႉၽၵ်းၶၼႃႉၵေႃႈယူႇၼေႃႈ ၼႆၶႃႈ ၽၵ်းၶၼႃႉ။ ဢၼ်ၼႆႉ လူဝ်ႇၵိၼ်ပၼ်တႃႇသေႇၶႃႈၼႆႉ ပဵၼ်ဢီႈယႃလီၶႃႈ။ ယေႃးၵႃႇၵိၼ်ႇသႃႇၼၼ်ႉ ၼၼ်ႉပဵၼ်ဢႃႈၼႃႇ လီၵူဝ်ၼႃႇ ၵိၼ်ႇသႃႇၼၼ်ႉၼႃႇ။ ၼႃႇ ၼႆႉသမ်ႉ ႁဵပ်းၵူႈမဵဝ်းမဵဝ်းၶႃႈၼႃႇ။ ၵႃႈပဵၼ်ႁဵပ်းၵူႈမဵဝ်းၼႆႉ မီးထၢတ်ႈၸွႆႈႁႂ်ႈ ဢၼ်ႁဝ်းၶႃႈယူႇလီၵိၼ်ဝၢၼ် ၼွၼ်းလပ်းလီ မီးႁႅင်း ႁႅင်းလိူတ်ႈလီ ပေႃးပဵၼ်ၵူၼ်း ပိူၼ်ႈၵႂၢမ်းတႆးပိူၼ်ႈဝႃႈ ယဵဝ်ႈဝၢၼ်ၼႆႁႃႉ ၸိူဝ်းၼၼ်ႉၵေႃႈႁၢႆၶႃႈၼႆႉ ယဵဝ်ႈဝၢၼ်ၵေႃႈႁၢႆ ယေႃးၵႃႇၵိၼ်ႇသႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်ၼႆၶႃႈ။ ဢၼ်ၼႆႉ ၼႆႉပဵၼ်ႁဵပ်းၶႃႈ ႁဵပ်း ၼႆႉသမ်ႉ မၢၵ်ႇၽႃႈၶႃႈ မၢၵ်ႇၽႃႈ မၢၵ်ႇၽႃႈၼႆႉ ပေႃးတိုၼ်ႇမႃးၵၢင်ၼႂ်ၸဝ်ႉ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ မိူဝ်ႈႁဝ်းဢမ်ႇပႆႇလႆႈလၢင်ႉၼႃႈၼၼ်ႉ တင်ႈၼမ်ႉဢုၼ်ႇလိူတ်ႇလိူတ်ႇ ၼမ်ႉဢုၼ်ႇၵွၵ်းၼိုင်ႈ မၢၵ်ႇၽႃႈလုၵ်ႈၼိုင်ႈ ဝိပ်ႇသႂ်ႇသေၵိၼ်ၶႃႈၼႃႇ။ ဢၼ်ၼႆႉၼႆႉ ယေႃးၵႃႇဢၼ်ပဵၼ်သႆႈၸဵပ်း ပဵၼ်ႁူင်းၶဝ်ႈၸဵပ်း ယဝ်ႉၵေႃႈ ယေႃးၵႃႇပဵၼ်ႁူဝ်ၶႆႈႁူဝ်မဝ်း ယေႃးၵႃႇ ၽိဝ်ႁႅင်ႈ သူၼ်ႈတိၼ်တႅၵ်ႇ မိုဝ်းတႅၵ်ႇ သူပ်းတႅၵ်ႇ ၸိူဝ်းၼႆႉႁၢႆမူတ်းၶႃႈ။ ယဝ်ႉၵေႃႈ ပေႃးၵိၼ်တႃႇသေႇၼႆႉ ယေႃးၵႃႇၵိၼ်ႇသႃႇဢမ်ႇပဵၼ်ၶႃႈၼႃႇ။ ယေႃးၵႃႇၵိၼ်ႇသႃႇၼၼ်ႉ မၼ်းပဵၼ် ၵၢင်ၼႂ်ၸဝ်ႉ တိုၼ်ႇမႃး ႁႂ်ႈဢဝ်ၼမ်ႉမႆႈၵွၵ်းၼိုင်ႈ ဝိပ်ႇမၢၵ်ႇၼၢဝ်း ဝိပ်ႇမၢၵ်ႇၽႃႈသႂ်ႇၼႃႇ။ ပေႃးဝိပ်ႇမၢၵ်ႇၽႃႈသႂ်ႇယဝ်ႉၵေႃႈၵိၼ် ယေႃးၵႃႇဢမ်ႇပဵၼ်ၼႆၶႃႈၼႃႇ။ ယဝ်ႉၵေႃႈပဵၼ်ဢီႈယႃလီ ႁဵတ်းႁႂ်ႈၵူၼ်းႁဝ်း သူတ်ႇသိုၼ်ႈၸႂ်လီ မူၼ်ႈၸႂ်သိူဝ်းၸႂ်လီတင်းဝၼ်းၼႃႇ။ ၵိၼ်လႆႈတႃႇသေႇၶႃႈ ၵၢင်ၶမ်ႈၵွၵ်း ၵၢင်ၼႂ်ၵွၵ်း ၵိၼ်လႆႈၶႃႈၼႃႇ။ ပေႃးၵိၼ်ၵၢင်ဝၼ်း သမ်ႉပဵၼ်ဢီႈယႃ လၢင်ႉ ႁႂ်ႈၼႂ်းတူဝ်ၶိင်းႁဝ်း မူတ်းသႂ်ၵူႈတီႈၶႃႈ။ လၢင်ႉတပ်း လၢင်ႉပွတ်ႇ လၢင်ႉသႆႈ ၸိူဝ်းၼႆႉၶႃႈ ပေႃးၵိၼ်ၵၢင်ဝၼ်း။ ပေႃးၵိၼ်ၵၢင်ၶမ်ႈသမ်ႉ ႁဵတ်းႁႂ်ႈ ၸိုၼ်ႈသႂ်ၶႃႈဢႃႈ ၸိုၼ်ႈသႂ် လႅတ်းလႅတ်းသႅဝ်းသႅဝ်းၼႃႇ။ ပေႃးၵိၼ်ၵၢင်ၼႂ်လႆႈ ပဵၼ်ဢီႈယႃၵူႈမဵဝ်းၶႃႈ။ ၵၢင်ၼႂ်ၸဝ်ႉၼႆႉ ပဵၼ်ဢီႈယႃလီၵူႈမဵဝ်း။ မၢၵ်ႇၽႃႈၶႃႈ ဢၼ်ၼႆႉမၢၵ်ႇၽႃႈ။ ၵိၼ်မၢၵ်ႇၽႃႈၼႆႉၵေႃႈ မၢၵ်ႇၽႃႈၼိုင်ႈလုၵ်ႈ ဝိပ်ႇသႂ်ႇၼႂ်းၼမ်ႉမႆႈၼိုင်ႈၵွၵ်း ယဝ်ႉၵေႃႈၵိၼ်ၵမ်းလဵဝ်ၶႃႈၼေႃႈ။ ၼႆႉပဵၼ်ဢီႈယႃလီၶႃႈ။ ယေႃးၵႃႇ ဢၢႆတူဝ်မဵၼ် ဢၢႆသူပ်းမဵၼ် ၶီႈမဵၼ် ယဵဝ်ႈမဵၼ် ၸိူဝ်းၼၼ်ႉႁၢႆမူတ်းၶႃႈ။ ဢၢႆမဵၼ် ဢၢႆသူပ်းမဵၼ် ဢၢႆႁိူဝ်ႇမဵၼ် ၸိူဝ်းၼၼ်ႉၼႃႇ။ ၼႆႉပဵၼ်မၢၵ်ႇၽႃႈၶႃႈၼေႃႈ။ မိူဝ်ႈၼႆႉ ဢဝ်ယႃမႃး လၢႆလၢႆမဵဝ်း။ ၼႆႉသမ်ႉ ၽၵ်းၶႅပ်ႉၶႃႈ။ ၽၵ်းၶႅပ်ႉ ၽၵ်းၶႅပ်ႉၼႆႉ ပဵၼ်ဢီႈယႃလီၼင်ႇၵဝ်ႇ၊ မီးထၢတ်ႈဝီႇတႃႇမိၼ်ႇၼမ် ဝီႇတႃႇမိၼ်ႇၼမ် ၵူႈမဵဝ်းၵူႈမဵဝ်းၶႃႈ ၽၵ်းၶႅပ်ႉ။ ယဝ်ႉၵေႃႈ ပေႃးၵိၼ် ပေႃးၵႆႉၵႆႉၵိၼ်ပၼ်ၼႆ ယေႃးၵႃႇၵိၼ်ႇသႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်ၶႃႈ။ ႁႂ်ႈပီႈၼွင်ႉတႆး ႁူႉၸၵ်းဢေႃႈၼေႃႈ ၽၵ်းၶႅပ်ႉၼေႃႈ။ ဝႂ်တေၸဵမ်းၸဵမ်းႁေ ပေႃးႁဝ်းမႃးႁုင်ၵိၼ် ႁုင်သႂ်ႇလဝ်ႈႁင်းၵေႃႈလႆႈ ၼႆႉတေမီးဢရသႃႇၸဵမ်းၸဵမ်းႁေၶႃႈ။ ၼႆႉပဵၼ်ၽၵ်းလီၵူႈမဵဝ်းၶႃႈၼႆႉ။ လီတေႃႇတူဝ်ၶိင်းၵူၼ်းႁဝ်း ယူႇလီၵိၼ်ဝၢၼ် လွတ်ႈၽေး ယေႃးၵႃႇပဵၼ်ယဵၼ်း ယေႃးၵႃႇ ဢွၵ်ႇတုမ်ႇဢွၵ်ႇပူမ် ပဵၼ်ၼွင် ၸိူဝ်းၼႆႉၵေႃႈ ႁၢႆမူတ်းၶႃႈၼေႃႈ။ ၼႆႉပဵၼ်ၽၵ်းၶႅပ်ႇ။ ၽၵ်းၶႅပ်ႇၼႆႉ လီၵိၼ်တႃႇသေႇၶႃႈၼေႃႈ။ မိူဝ်ႈၼႆႉ လႆႈဢဝ်မၢၵ်ႇပၵ်ႉႁေ ၽၵ်းၵမ်ႇၸွၼ်းႁေ ၽၵ်းၵီႇၼႃးႁေ ၽၵ်းၶၼႃႉႁေ မၢၵ်ႇၽႃႈႁေၼေႃႈ မႃးလၢတ်ႈၼႄ။ ၽၵ်းၼွၵ်ႇၼႆႉၼႃႇ ၽၵ်းၼွၵ်ႇၼႆႉ ၼႆၶႃႈ ၽၵ်းၼွၵ်ႇ။ ၽၵ်းၼွၵ်ႇၼႆႉ ပဵၼ်ယႃဢႃႇယုဝတ်ႉထၼ။ ၽၵ်းၼွၵ်ႇၼႆႉ ပေႃးၵိၼ်တႃႇသေႇၼႆႉ ဢႃႇယုယိုၼ်းယၢဝ်း ပဵၼ်ၵူၼ်းႁူလီ တႃလီ ၽိဝ်ၼင်ႁၢင်ႈလီ ယဝ်ႉၵေႃႈ ပေႃးမႅင်းၶူပ်း မူတ်ႉၶူပ်း မႅင်းၶူပ်း တေႃႇၸီႈ ၽိုင်ႈၸီႈ ငူးၶူပ်း ၸိူဝ်းၼႆႉ တမ်တမ်ႁေၵေႃႈ ဢုမ်ႇသႂ်ႇတီႈၶူပ်း ၵမ်းၵေႃႈႁၢႆၶႃႈ။ ပဵၼ်ယႃပေႉၵွင်ႉၸွမ်းၼႃႇ ပဵၼ်ယႃပေႉၵွင်ႉ။ ယဝ်ႉၵေႃႈ ပေႃးလုၵ်ႈဢွၼ်ႇ ဢမ်ႇလၢတ်ႈၵႂၢမ်း ပေႃးလုၵ်ႈဢွၼ်ႇ ၼၢၼ်းလၢတ်ႈၵႂၢမ်းၵေႃႈ ဢဝ်ဝႂ်ၼၼ်ႉ ဝိပ်ႇဝိပ်ႇ ဢဝ်ၼမ်ႉႁႂ်ႈပွၼ်ႈပၼ် လၢတ်ႈၵႂၢမ်းမႃးၵမ်းလဵဝ်ၼႆၶႃႈ။ ၽၵ်းၼွၵ်ႇၼႆႉၵေႃႈ ပေႃးၵိၼ်တႃႇသေႇ ပဵၼ်ယႃႁႄႉၵင်ႈယေႃးၵႃႇ ၵိၼ်ႇသႃႇ ဢၼ်ဝႃႈၼၼ်ႉ ပဵၼ်ၶႃႈၼေႃႈ။ ၵိၼ်ႇသႃႇၼႆႉ ၵူၼ်းတႆးႁဝ်းဝႃႈ ပဵၼ်ၸဵပ်းပဵၼ်ယဵၼ်းၼၼ်ႉၼႃႇ ၼၼ်ႉၼႃႇ ႁၢႆၶႃႈ။ ယေႃးၵႃႇလိူတ်ႈလိူဝ် ယေႃးၵႃႇၵိၼ်ႇသႃႇ ၸိူဝ်းၼႆႉ မၼ်းပဵၼ်ၶႃႈ။ ၵူၺ်းၵႃႈ ပေႃးၵိၼ်ၽၵ်းၼွၵ်ႇၼႆႉ ႁႂ်ႈၵိၼ်တင်းႁၢၵ်ႈ တင်းႁူဝ် တင်းၶိူဝ်းၶႃႈ။ ပေႃးဝႃႈ ဢီႈယႃမၼ်းမီးၵူႈတီႈၶႃႈ။ ႁၢၵ်ႈၵေႃႈပဵၼ်ဢီႈယႃ ၶိူဝ်းၵေႃႈပဵၼ်ဢီႈယႃ ဝႂ်ၵေႃႈပဵၼ်ဢီႈယႃ။ ပေႃးၵိၼ်ဝႂ်လၢႆလၢႆၵေႃႈ လႆႈထၢတ်ႈမဵဝ်းလဵဝ်ၶႃႈ။ တေလႆႈၵိၼ်တင်းၶိူဝ်း တင်းႁၢၵ်ႈ တင်းႁူဝ်မၼ်းၶႃႈ။ ၵိၼ်ၽွမ်ႉၽွမ်ႉၵၼ်။ ပေႃးဝႃႈႁဝ်းလၢင်ႉၶႅမ်ႉၶႅမ်ႉယဝ်ႉ ႁဝ်းတၢၵ်ႇႁႅင်ႈႁႂ်ႈတမ်ၽွင်ၼႃႇ။ ပေႃးတမ်ၽွင်ယဝ်ႉၼႆ ႁဵတ်းလုင်း ႁဵတ်းလုင်းဝႆႉ ၼွၵ်ႈၼမ်ႉၽိုင်ႈႁႂ်ႈၵိၼ် ၵူႈဝၼ်း ၵူႈဝၼ်းၵေႃႈလႆႈၼေႃႈ။ ၼႆႉၽၵ်းၼွၵ်ႇၶႃႈၼႃႇ၊ ၽၵ်းၼွၵ်ႇၵေႃႈ ၵိၼ်ၵူႈဝၼ်းၶႃႈလႃႈ၊ သႃႇၵိၼ်ၵေႃႈလႆႈ၊ ၵပ်းၼမ်ႉၽိတ်ႉၵိၼ်ၵေႃႈလႆႈ၊ ႁဵတ်းၼမ်ႉၽိတ်ႉဢွင်ႇ ၵပ်းၵိၼ်၊ ႁဵတ်းၼမ်ႉၽိတ်ႉၼွၵ်ႈ ၵပ်းၵိၼ်၊ ၼမ်ႉၽိတ်ႉၽူးၼေႃႈ ၵပ်းၵိၼ်၊ ဢမ်ႇၼၼ်ၵေႃႈ ၵူဝ်ႈၵိၼ် သႃႇၵိၼ် ႁဵတ်းၼႆၵေႃႈလႆႈၶႃႈ။ ပဵၼ်ၽၵ်းၼွၵ်ႇၶႃႈၼႆႉ ပဵၼ်ယႃလီၶႃႈ။ ပေႃးၵိၼ်ၸိူင်ႉလုင်းသြႃႇဝႃႈမႃးၼႆႉတႄႉ ယေႃးၵႃႇၵိၼ်ႇသႃႇ ဢၼ်ဝႃႈၼၼ်ႉ တိုၼ်းပဵၼ် ယေႃးၵႃႇလိူတ်ႈလိူဝ် ယေႃးၵႃႇယဵဝ်ႈဝၢၼ် ၸိူဝ်းၼႆႉႁၢႆမူတ်းၶႃႈ။ ပေႃးသူၸဝ်ႈၵိၼ်တႃႇသေႇ ၵိၼ်မိူၼ်ၼႆၶႃႈၼႃႇ၊ ၵိၼ်ဢၼ်မႃးလၢတ်ႈၼႄၼႆႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈယူႇလီ ဢႃႇယုယိုၼ်းယၢဝ်းၵူႈၵေႃႉၶႃႈၼႃႇ။ ၶႃႈတွၼ်ႈပၼ်တၢင်းႁူႉသူၸဝ်ႈ ၶႃႈၵေႃႈမီးတၢင်းသိူဝ်းၸႂ် ႁႂ်ႈသူၸဝ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၸဵင်းမႆႇ မိူင်းထႆးၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။